ၽႂ်တူၺ်း ၽႂ်တူၺ်းႁႃႉၼၼ်ႉ။ လႄႈ ယူႇၼွၵ်ႈၽူင်းတူၺ်းႁႃႉၼၼ်ႉမႃး။ ဢေႃႈ ၽႂ်လႄႈၼၼ်ႉ ၸွမ်းပဵၼ်ၵူၼ်းဢၼ်တူၺ်းၸိုင် တီႈၼႂ်းပဵတ်ႉဢၼ်ၼႆႉဢႃႈၼၼ်ႉ။ ဢေႃႈ ၼၼ်ႉၼႃႇ ၸႂ်ႈဝႃႈ။ ၶဝ်ဝႃႈႁၢင်ႈႁူႉဢေႃႈ။ ထွမ်ႇလႆႈလူးဢႃႈ ၶဝ်ဝႃႈႁၢင်ႈလၢႆလၢႆၼၼ်ႉၼႃႇ။ ပႆႇမွင်းပႆႇၸိုင် ၶေႃႈပေႃးယၢဝ်း ၼႃႇ။ ၼၼ်ႉ ၼၼ်ႉ တၢင်ႇၸိုင်ႈမႃးလႄႈ။ မႂ်းၵႂႃႇႁဵတ်းသင်ႁႂ်ႈပိူၼ်ႈပေႃး ၸိုင်ႈဢမ်ႇတၢင်ႇယဝ်ႉၶႃႈ။ မႂ်းၵႂႃႇၼၼ်ႉၼၼ်ႉ။ ဢေႃႈ ဢေႃႈ။ ပႆႇမွင်းတူၺ်းၸိုင်ႈၶႃႈ။ ဢေႃႈ မႂ်းၼႆႉ ၶႃႈတၢင်ႇၸိုင်ႈမၼ်းၶဝ်ၼႃႇ။ တၢင်ႇၸိုင်ႈမၼ်းၶဝ် ႁူႉၼႃႇ မိူဝ်ႈလဵဝ်ၶႃႈသမ်ႉမႃးမီးၼၼ်ႉၼႃႇၼႆႉၼႃႇ။ ဢေႃႈ ၼၼ်ႉၼႃႇ။ မၼ်းလူဝ်ႇသပ်းလႅင်းၼႆႉၶႃႈ ပေႃးမၼ်းဢမ်ႇတၼ်း ယင်းၵေႃႈ ပေႃးမၼ်းဢမ်ႇတၼ်းတၢင်ႇပၼ်ၸိုင်ႈမၼ်းၵေႃႈ မၼ်း ၶိုင်ႈၵႅမ်ႈယူႇ။ မၼ်းလူဝ်ႇသပ်းလႅင်းၼႆႉၶဝ် ပၼ်တၢင်းမုင်ႈမွင်းပိူၼ်ႈၼႆႉ။ ၸုၵ်းပုၼ်ႈၸုၵ်းသင်ၵၼ်ၼႆႉ။ သပ်းလႅင်းၼႆႉလႄႈ။ ပႃးၵူၼ်းတၢႆၵၼ်။ ဝႃႈမၼ်းလႆႈမႃးႁဵတ်းၼႃးၼႆႉ သပ်းလႅင်းၼႆႉၶဝ်လႄႈၼၼ်ႉ။ ၼႆႉ တၢင်းၼႆႉၼႆႉ သၢဝ်လဝ်ႈယၢင်ႇ ႁဵတ်းၼႆယဝ်ႉ လုင်းဝႃႈ ၼေႃႈ ၼေႃႈ ၵႃႈၼႆႉၼေႃႈ။ ႁဵတ်းၼႆ တီႈဝႃႈၼႆႉ သပ်းလႅင်းလွင်ႈဢၼ် ၶႃႈဢမ်ႇပဵၼ်တၢင်ႇၸိုင်ႈၼႆလႃႇ လုင်းဝႃႈၼႆႉ။ ဢေႃႈ။ ပိူၼ်ႈဝႃႈၼၼ်သေ ဝႃႈၼၼ်ၼေႃႈ ပိူၼ်ႈဝႃႈ မႂ်ႇသုင်ၶႃႈ ၼႆလၢတ်ႈလီလီၵႂႃႇ မႂ်ႇသုင်ၶႃႈ ၼႆၵေႃႈလၢတ်ႈ မိူၼ်ၸိူင်ႉ မႂ်ႇ ပႆႇၸႂ်ႈၼေႃႈ ပီႈၼွင်ႉတႆးဢွၼ်ႇ ယင်းတႆးၼိူဝ်ဢွၼ်ႇလႅင်းၶဝ်ဝတ်ႉၼၼ်ႉ။ ဢေႃႈ ဢေႃႈ မႂ်ႇသုင်ၶႃႈ။ ပဵပ်ႉယူႇထၢင်ႇထၢင်ႇဝႆႉလႃႈ။ သဵင်လၢတ်ႈမႂ်းၵေႃႈ။ မႂ်ႇသုင်ၶႃႈ။ ပဵၼ်မိူၼ်မိူဝ်ႈၵွၼ်ႇၼူၼ်ႉ။ ပီႈၼွင်ႉၽူႈပၼ်ႁႅင်း တူၺ်းငဝ်းတူင်ႉ ပဵၼ်သဵင်တႆးႁဝ်းၶႃႈ တီႈၼႂ်းၾဵတ်ႉၼႆႉ တင်းသဵင်ႈၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇပီႈၼွင်ႉၶဝ် ယွၼ်းၸိုင်ႈမႃး ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸူဝ်ႈၶၢဝ်းယၢမ်းၼႆႉ ၸူဝ်ႈဝၢင်းဝၢင်းၼႆႉၶႃႈ ၶဝ်သမ်ႉတိုၵ်ႉလႆႈဢွၵ်ႇၶၢဝ်းတၢင်း မႃးလႄႇ မႃးဢႅဝ်ႇတူၺ်း ၸွမ်း ၼႂ်းမိူင်းတႆး ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းတႃႇတေတၢင်ႇၸိုင်ႈႁဝ်းၶႃႈၼၼ်ႉ ဢမ်ႇမီးတႄႉၵေႃႈဢမ်ႇၸႂ်ႈၶႃႈ၊ ဢမ်ႇလႆႈပႃးၶွမ်းမႃးၶႃႈ။ လႄႈတီႈၼႆႈ လႄႈ ဢီႈသင်ထႅင်ႈၼႆႉ ပေႃးလၢတ်ႈတႄႉ မၼ်းၵႂၢင်ႈၼႃႇ လုင်းၵေႃႈ။ မႂ်းယႃႇဝၢႆႇမႃးၸူးၵေႃႈလူး ဝၢႆႇၸူး ၶဝ်လႄႈၼႃႇၼေႃႈ။ လႄႈ ဝႃႈၼႆ ပႆႇပဵၼ်တၢင်ႇၸိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ မီးၶၢဝ်ႇလီယူႇၶႃႈ။ ပီႈသမ်ႉဝႃႈ ႁဝ်းၶႃႈဢမ်ႇပဵၼ်တၢင်ႇၸိုင်ႈ တီႈၼိူဝ်ပဵတ်ႉၼႆႉ ၼႆသေတႃႉၵေႃႈ ၶဝ်တေတၢင်ႇပၼ် မိူၼ်ၸိူင်ႉၼင်ႇဝႃႈ ၶဝ်ၵႂႃႇၽႅဝ်တီႈလႂ် ၼႆၵေႃႈ ၸွမ်းၼင်ႇ ပၢႆးႁူႉပၢႆးႁၼ်တီႈၼၼ်ႈ ၽိင်ႈထုင်း တီႈၼၼ်ႈ မီးၸိူင်ႉႁိုဝ် မီးႁိုဝ်ၼႆၵေႃႈ ၶဝ်တေႁဵတ်းဝီႇတီႇဢူဝ်ႇ ငဝ်းတူင်ႉမၼ်းသေၵေႃႈ တေမႃးတၢင်ႇပၼ်ပီႈၼွင်ႉၶဝ်ယူႇၶႃႈ။ ဢေႃႈၶႃႈ တႃႇတေလႆႈတူၺ်းငဝ်းတူင်ႉၸိူဝ်းၼၼ်ႉၼႆ ဢွၼ်တၢင်းသုတ်း ၶဝ် ပေႃးဝႃႈႁဵတ်းယဝ်ႉယဝ်ႉၼႆ တေတၢင်ႇၶိုၼ်ႈတီႈၼိူဝ်ယူႇထုပ်ႉ ပေႃးယဝ်ႉ ၸင်ႇၵွႆႈတေဢဝ်မႃးတၢင်ႇပၼ်တီႈၼႂ်းပဵတ်ႉ ႁဵတ်းၼင်ႇၶႃႈၼေႃႈ။ ဢေႃႈၶႃႈ မိူဝ်ႈႁဝ်းၶႃႈတၢင်ႇၼိူဝ်ယူႇထုပ်ႉၼၼ်ႉ ႁဝ်းၶႃႈတေဢဝ်လိင်ႉမၼ်းသေၵေႃႈ မႃးတၢင်ႇပၼ် ပေႃးဝႃႈ မီးမွၵ်ႈ 4-5 ဝၼ်းယဝ်ႉၼႆ ႁဝ်းၶႃႈၸင်ႇၵွႆႈၶိုၼ်းမႃးတၢင်ႇပၼ်တီႈၼိူဝ်ပဵတ်ႉ ငဝ်းတူင်ႉမၼ်းၵမ်းသိုဝ်ႈၼႆၶႃႈၼေႃႈ။ ယိူင်ႈတႆးၵေႃႉလီႁိုဝ်ၼၼ်ႉ။ ဢမ်ႇယိူင်ႈသေ ႁဵတ်းၸိူင်ႉတႆးၵေႃႉလီၶဝ်ၼႃႇ တႆးၵေႃႉလီၶဝ်ဝႃႈၼၼ်လူး။ ၶဝ်ၵေႃႈတၢင်ႇၼိူဝ်ယူႇထုပ်ႉ ဝႃႈယၢင်ႇၵေႃႈ မႃးတၢင်ႇၼႂ်းပဵတ်ႉၼႆလႃႇ။ ႁူႉမႂ်း။ ၼၼ်ႉၼႃႇ။ ဢေႃႈ လႄႈ သင်ဝႃႈၶႂ်ႈၶဝ်ႈတူၺ်း ပေႃးၼႆၸိုင် ၶႂ်ႈတုၵ်းယွၼ်းပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ တူၺ်းတီႈၼၼ်ႈၶႃႈ။ ယင်းမၼ်း လႃႈသုတ်း တေမႃးၼႄတီႈၼၼ်ႈၵွၼ်ႇၼႆ ၵမ်းၵမ်းပႃးၼႆၼၼ်ႉ။ ၵမ်းၵူၺ်း လုင်းၵေႃႈ ၵမ်းၵူၺ်း ပဵၼ် ဢဝ်မိူဝ်းဝႃႈလႄႈ။ ဢွၼ်တၢင်းသုတ်း ၶဝ်ႈၵႂႃႇတီႈၼႂ်းယူႇ မႃးလပ်းၼႃႈၵေႃႈ ပဵၼ်မူတ်းယူႇၼႃႇ ၶႃႈၼေႃႈ။ ဢၼ်မီးတီႈၼႂ်းၽူင်းပီႈၼွင်ႉၶဝ်ၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ တႅမ်ႈသႂ်ႇႁႃဝႃႈ ၸၢႆးမၢဝ်းၶမ်း ၼႆသေယဝ်ႉၵေႃႈ ၼၼ်ႉၼႃႇ ဢေႃႈ တီႈၼႂ်းယူႇထုပ်ႉ တၢင်းၼိူဝ်သုတ်းသုတ်း တၢင်းၼိူဝ်သုတ်းသုတ်း တၢင်းၼိူဝ်သုတ်းသုတ်းၶႃႈၼေႃႈ။ ၸၢႆးမၢဝ်းၶမ်းၼႆသေယဝ်ႉၵေႃႈ တၢင်းၼိူဝ်သုတ်းသုတ်း ဢၼ်မီးဝႆႉႁၢင်ႈလူဝ်ႇၵူဝ်ႇ ဢၼ်တႅမ်ႈဝႆႉဝႃႈ ႁဝ်းႁၵ်ႉမိူင်းတႆး ဢၼ်ဝႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်မုၼ်းမုၼ်းၼၼ်ႉၶႃႈၼႃႇ။ ပေႃးဝႃႈၶဝ်ႈၵႂႃႇတီႈၼႂ်းၼၼ်ႉယဝ်ႉၼႆၵေႃႈ ၶႅၼ်းတေႃႈ တဵၵ်းပၼ်တီႈဢၼ်လႅင်လႅင် ဢၼ်ဝႃႈ သပ်ႉသၶရၢႆႉ ဢၼ်ဝႃႈၼၼ်ႉၶႃႈၼေႃႈ။ ၶႅၼ်းတေႃႈ တဵၵ်းတိတ်းတၢမ်းဝႆႉပၼ်ၼၼ်ႉသေၵေႃႈ တဵၵ်းပၼ်ပၢႆးႁိင်ႇမၼ်း လႄႈ ငဝ်းတူင်ႉ ဢၼ်ပၼ်တၢင်းႁူႉတၢင်းႁၼ် ဢၼ်တေမီးၽွၼ်းလီပုၼ်ႈတႃႇပီႈၼွင်ႉၶဝ်ၼၼ်ႉၵေႃႈ တၢင်ႇဝႆႉပၼ် ၼမ်ၼမ်ယူႇၶႃႈ။ ၶႅၼ်းတေႃႈ ၶဝ်ႈဢွၼ်ၵၼ်လဵပ်ႈႁဵၼ်း လႄႈ ပၼ်ႁႅင်း ယဝ်ႉၵေႃႈ ပေႃးဝႃႈတူၺ်းယဝ်ႉၼႆၵေႃႈ ယႃႇပေလိုမ်းပၼ်ႁူဝ်ၸႂ်ဢွၼ်ႇ ပၼ်ႁူဝ်ၸႂ် ပၼ်ႁူဝ်ၸႂ်ၸိူင်ႉၼႆၶႃႈၼေႃႈ။ ၼၼ်ႉၵေႃႈ ပၼ်ႁႂ်ႈၼႆ ၼၼ်ႉၵေႃႈ ပၼ်ႁႂ်ႈၼႆ ၼႆၶႃႈၼေႃႈ။ ၼၼ်ႉၵေႃႈ ပၼ်ႁင်းၸလမ် ႁဵတ်းၼႆၶႃႈၼေႃႈ။ ၼၼ်ႉၵေႃႈ ပၼ်ႁင်း ႁဵတ်းၼႆၵေႃႈလႆႈၶႃႈ။ သၼ်ႇႁႂ်ႈပၼ်ၵူၺ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ လႄႈ ယႃႇပေလိုမ်းတဵၵ်းဢၼ်ႁၢင်ႈမၼ်း မႂ်ႇသုင် မီးႁၢင်ႈပဵၼ်ၵၢင် မႂ်ႇသုင် ၵႂႃႇႁႂ်ႈၼႆၶႃႈၼေႃႈ။ ၶႂ်ႈဝႃႈတႄႉၵေႃႈ ယႃႇလိုမ်းပိုၼ်ၽႄႈပၼ်ၼႆၶႃႈၼေႃႈ။ ယႃႇပေလိုမ်းသိုပ်ႇသျႄးပၼ်သေၵမ်းၶႃႈ။ ယဝ်ႉၼႃႇၼႆႉ ႁဵတ်းၼႆၵေႃႈႁဵတ်းလႃႇ။ ၽႂ်ႁူႉမႃး ၶႂ်ႈလၢတ်ႈၸိုဝ်ႈၵေႃႈလၢတ်ႈလႆႈ ၵေႃႈမႃးႁူႉယဝ်ႉ။ ဢေႃႈ ႁဵတ်းၵၢၼ်ႁဵတ်းငၢၼ်း ၵႂႃႇ ၼႆၼႃႇၼေႃႈ။ ဢေႃႈ မီးၼႆၵေႃႈၶႃႈ။ ၸင်ႇႁႂ်ႈၶိုၼ်းထူပ်းၵၼ်ထႅင်ႈ ပွၵ်ႈၼႃႈၶႃႈ။ ပွၵ်ႈၼႃႈၶႃႈလိုၼ်း ပွၵ်ႈၼႃႈၶႃႈလိုၼ်း ဝႃႈၵၼ်ၼႆႉ ပွၵ်ႈၼႃႈဝၢႆးမႃး ႁဝ်းႁႃးၸင်ႇထူပ်းၵၼ် ႁဵတ်းၼႆၵၼ်ၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မၼ်းၵေႃႈ တီႈတႄႉၼႃႈလူး ပိူၼ်ႈႁဵတ်းဢၼ်တီႈတႄႉၼႃႈၼၼ်ႉ။ ယဝ်ႉ လူဝ်ႇၼႆႉ ႁဵတ်းမူႇႁဵတ်းၵေႃႈဝႃႈ။